မႂ်ႇသုင်ၶႃႈ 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 ပေႃႈမႄႈပီႈၼွင်ႉ ၵူႈၵေႃႉၵူႈၵူၼ်းၶႃႈ မႂ်ႇသုင်ၶႃႈ။ မိူဝ်ႈၶမ်ႈဝႃး တူၺ်းဢမ်ႇတၼ်းယဝ်ႉၶႃႈ။ ၾႆးလပ်းၼႃႇ ပေႃးၾႆးလပ်းၵေႃႈ တူၺ်းဢမ်ႇလႆႈ။ တိုၵ်ႉမီးပီႈၼွင်ႉထၢမ်ၶဝ်ႈမႃး ၵေႃႈဢၼ်ၼႃႇၸႃႉ ၵူၺ်းၵႃႈ ၾႆးလပ်းပႅတ်ႈ။ ပေႃးၾႆးလပ်းၵေႃႈ မၼ်းသိုပ်ႇထႅင်ႈဢမ်ႇလႆႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ လႆႈၵိုတ်းၵႂႃႇၵမ်းလဵဝ်ၶႃႈၼႃႇ။ မိူဝ်ႈၼႆႉတႄႉ မႃးတဵမ်ၸဝ်ႉၶႃႈ။ မိူဝ်ႈၼႆႉမႃးယၢမ်း 8 မူင်း 30 မိၼိတ်ႉ 8 မူင်း 35 မိၼိတ်ႉ။ မိူဝ်ႈၼႆႉပဵၼ်ဝၼ်းသထေး ၸိူဝ်းၵူၼ်းၵၢမ်ႇလီၵေႃႈပဵၼ်သထေး။ ဝၼ်းထီႉ 1 ဝၼ်းထီႉ 16 ၵူၼ်းပဵၼ်သထေးၵေႃႈ ၼမ်ၶိုၼ်ႈ ၼမ်ၶိုၼ်ႈ။ ၸိူဝ်းဢၼ်ထုၵ်ႇႁူၺ် ၸိူဝ်းဢၼ်တိူဝ်ႉထီႇ ၸိူဝ်းဢၼ်ပွၵ်ႈထီႇၵေႃႈ ပဵၼ်သထေး။ ပေႃးပိူၼ်ႈပွၵ်ႈ ၸဝ်ႈတႅင်ႇသမ်ႉလႆႈၵိၼ် ဢၼ်ၼၼ်ႉၵေႃႈ ပဵၼ်သထေးၼႃႇ။ ၵူၼ်းသထေးၼႆႉ မီးဝၼ်းထီႉ 1 ဝၼ်းထီႉ 16 မီးၼမ်ၶိုၼ်ႈ ၼမ်ၶိုၼ်ႈ ၵူႈဝၼ်း ၵူႈလိူၼ် ၵူႈပီ။ ႁဝ်းၶႃႈၸိူဝ်းၼႆႉသမ်ႉ ပႂ်ႉမုင်ႈမွင်း မိူဝ်ႈလႂ်တေႁွတ်ႈမႃးလႄႈႁဝ်းၼႆႉၼေႃႈ၊ မိူဝ်ႈလႂ်တေႁွတ်ႈလႄႈႁဝ်းၼႆႉၼေႃႈ၊ မႃးၼၼ်ႉၶႃႈ။ မိူဝ်ႈလႂ်တႄႉဝႆႉၵွၼ်ႇ၊ လွင်ႈၸၢမ်းၵၢမ်ႇၼၼ်ႉဝႆႉၵွၼ်ႇ။ ႁဝ်းမႃးတူၺ်းမၢႆၽူင်း မၢႆၸၢၵ်ႈလၢတ်ႈၶႃႈၼေႃႈ၊ မၢႆၽူင်း မၢႆၸၢၵ်ႈလၢတ်ႈ။ ပေႃးၽႂ်ၶႂ်ႈထၢမ်တူၺ်း ၶႂ်ႈထၢမ်တူၺ်းဝႃႈ မၢႆၽူင်းၶႃႈၸွင်ႇလီ၊ မၢႆၽူင်းၶႃႈၸွင်ႇလွတ်ႈၽေး၊ မၢႆၽူင်းၶႃႈၸွင်ႇမီးငိုၼ်း၊ မၢႆၽူင်းၶႃႈၼႆႉ ၸွင်ႇမီးမဵတ်ႉတႃႇ၊ ၸွင်ႇမီးပိင်ႇၺႃႇ၊ ၸွင်ႇတၢင်းႁၵ်ႉလီၼႆ ထၢမ်တူၺ်းၶႃႈၼေႃႈ။ ဢေႃႈ မႃးၶႃႈ မႃးၶႃႈ ၶေႃႈထီႉၼိုင်ႈမႃး 094 713 9562 သၢဝ်တႆးၼႆႉႁႃႉ မၼ်းပဵၼ်တႃႇၵူၼ်းၸၢႆးၸႂ်ႉၵႃႈ ပေႃးမႄႈယိင်းၸႂ်ႉတႄႉ ဢမ်ႇလႆႈၵႃႈ။ မၢႆၽူင်းဢၼ်ၼႆႉ ပဵၼ်တႃႇၵူၼ်းၸၢႆးၸႂ်ႉၵူၺ်း၊ ပေႃးမႄႈယိင်းၸႂ်ႉတႄႉ ဢမ်ႇလႆႈၵႃႈ။ ဢဝ်ပၼ်ၵူၼ်းၸၢႆးႁႂ်ႈလႄႈၼႃႇ၊ ဢဝ်ပၼ်ၼွင်ႉၸၢႆး၊ ဢဝ်ပၼ်ပီႈဢၢႆႈ၊ ဢဝ်ပၼ်ပေႃႈ၊ ဢဝ်ပၼ်ၽူႈၸၢႆးၼႃႇ၊ ဢဝ်ပၼ်ၵူၼ်းၸၢႆးၸႂ်ႉၵႃႈၼႃႇ၊ ၵူၼ်းယိင်းတႄႉ ဢမ်ႇၸႂ်ႉလႆႈၵႃႈၼေႃႈ၊ ပဵၼ်တႃႇၵူၼ်းၸၢႆးၵူၺ်းၼႃႇ။ မႂ်ႇသုင်ၶႃႈ ပီႈၼွင်ႉတႆး တိုၵ်ႉသိုပ်ႇပႆၶၢဝ်းတၢင်း တႃႇသိုပ်ႇၶၢဝ်းတၢင်းမိူဝ်းၼႃႈၼႃႇ။ မႂ်ႇသုင်ယၢမ်းၵၢင်ၶမ်ႈၶႃႈ လုင်းသြႃႇ မႂ်ႇသုင်ၶႃႈၼေႃႈ၊ မႂ်ႇသုင်မိူၼ်ၵၼ်ၶႃႈ။ မႂ်ႇသုင်ၶႃႈ ပီႈၼွင်ႉ ၵူႈၵေႃႉၵူႈၵူၼ်းၶႃႈ။ မႃးယဝ်ႉ ၶေႃႈထီႉသွင်ၼေႃႈ၊ 094 214 47588 ၼႃႇ။ ဢၼ်ၼႆႉမၼ်းမီး 21၊ 2112 တၢင်းႁၵ်ႉဢမ်ႇလီ၊ ၽူဝ်ၵေႃႈဢမ်ႇႁၵ်ႉမေး၊ မေးၵေႃႈဢမ်ႇႁၵ်ႉၽူဝ်၊ လုၵ်ႈလၢင်းၵေႃႈဢမ်ႇႁၵ်ႉပေႃႈ ဢမ်ႇႁၵ်ႉမႄႈ၊ ပီႈၼွင်ႉၵေႃႈဢမ်ႇႁၵ်ႉၵၼ်၊ ၵူၼ်းယူႇၸွမ်းၵၼ်ၵေႃႈဢမ်ႇႁၵ်ႉၵၼ်၊ ၵူၼ်းယူႇၸွမ်းၵၼ်ၵေႃႈဢမ်ႇႁၵ်ႉၵၼ်။ 12 21 ၼႆႉ မၼ်းဢမ်ႇႁၵ်ႉၶႃႈ၊ ၽႂ်ၵေႃႈဢမ်ႇႁၵ်ႉၽႂ်၊ မၼ်းဢမ်ႇမီးတၢင်းႁၵ်ႉၼေႃႈ။ ဢဝ်ပႅတ်ႈႁႂ်ႈၼႃႇ၊ မဵတ်ႉတႃႇဢမ်ႇမီးၼေႃႈ၊ မဵတ်ႉတႃႇဢမ်ႇမီး။ 1221 ၼႆႉ ဢဝ်ပႅတ်ႈႁႂ်ႈ ယႃႇပေၸႂ်ႉၼေႃႈ။ မႃးထႅင်ႈၵေႃႉၶႃႈၼေႃႈ၊ 098 995 98996။ ဢူဝ်ႈ ဢၼ်ၼႆႉၶႅမ်ႉၵႄႈ၊ ဢၼ်ၼႆႉၶႅမ်ႉၵႄႈၶႃႈ၊ ၶႅမ်ႉတႄႉတႄႉၼႆႉ။ ပေႃးမၢႆၽူင်းၽႂ်မီး 899 998 989။ ပေႃးၽႂ်မီးမၢႆၽူင်းၸိူဝ်းၼႆႉ လီတႄႉလီဝႃႈ လီမိူၼ်မီးၽြႃးလီ ၽြႃးမျၢတ်ႈ မိူၼ်မီးၽြႃးလဵၵ်းလႆဢႃႈ။ ၵႂႃႇတၢင်းလႂ်ၵေႃႈ လွတ်ႈၽေးၵူႈတၢင်းၶႃႈၼႃႈ၊ ၵႂႃႇတၢင်းလႂ်ၵေႃႈ လွတ်ႈၽေးၶႃႈ။ 899 ၼႆႉ လီၵႄႈ။ 063 669 5348၊ 099 240 3926 ၼႃႈ။ ၸႂ်ႉ 06 ၼႃႈ၊ ၸႂ်ႉ 06၊ 09 ၼႆႉ ဢဝ်ပႅတ်ႈ၊ 09 ၼႆႉ ပႅတ်ႈ၊ ၸႂ်ႉ 06 ၼႃႈ၊ 063 669 5348 ၼႃႈ။ ဢၼ်ၼႆႉ ၶႅၼ်းဢေႃႈ ဢၼ်ၼႆႉၼႃႈ။ ပေႃးထၢမ်ဝႃႈ ၸွင်ႇလီတႄႉတႄႉႁႃႉ ၼႆတႄႉ မၼ်းလီတႄႉၵေႃႈ၊ 34 ၵေႃႈ မၼ်းလီတႄႉ၊ 48 84 ၵေႃႈ မၼ်းလီတႄႉၼႃႈ၊ 34 43 ၵေႃႈ လီဢမ်ႇတႄႉ၊ မၼ်းလီၼမ် မၼ်းလီဢိတ်းဢိတ်းၵူၺ်း။ 48 84 ၼႆႉၵေႃႈ မၼ်းလီ မၼ်းမီးၼမ် လီဢိတ်းၵူၺ်းၼႃႈ။ ပေႃးထၢမ်ဝႃႈ သွင်ဢၼ်ၼႆႉ ဢၼ်လႂ်ၸႂ်ႉလႆႈၼႃႈ ၵေႃႈၸႂ်ႉ 06 ၼၼ်ႉၼႃႈ၊ 09 ၼႆႉ ပႅတ်ႈ။ ပေႃးဝႃႈ 09 ၼႆႉ မီးၼိုင်ႈ 3003 ၼႃႈ။ တူၺ်းထႅင်ႈၵေႃႉၶႃႈၼေႃႈ၊ 062 690 8407 ၼႃႈ။ ဢၼ်ၼႆႉဢမ်ႇလီၶႃႈ၊ ဢၼ်ၼႆႉဢဝ်ပႅတ်ႈႁႂ်ႈၼေႃႈ၊ ဢၼ်ၼႆႉတႄႉဢမ်ႇလီၶႃႈ။ 08 ၵေႃႈဢမ်ႇလီ၊ 07 ၵေႃႈဢမ်ႇလီၼေႃႈ၊ ဢဝ်ပႅတ်ႈႁႂ်ႈ။ တူၺ်းထႅင်ႈၵေႃႉၶႃႈၼေႃႈ၊ 093 289 7174။ ဢၼ်ၼႆႉ 289 ၼႆႉ မီးငိုၼ်းၼမ်ၸႃႉၼႆႉၼႃႈ၊ မီးငိုၼ်းၼမ်ၸႃႉ ၵူၼ်းၵေႃႉၼႆႉ။ ဢၼ်ၼႆႉလီၶႃႈ၊ 328 ၼႆႉ မီးငိုၼ်းၼမ်ၸႃႉ၊ 3289 ၼႃႈ မီးငိုၼ်းၼမ်ၸႃႉ၊ မီးငိုၼ်းၼမ် မီးၶမ်းၼမ်ၼႃႈ ပဵၼ်သထေးၵေႃႉၼႆႉ။ ဢေႃႈ ပဵၼ်သင်ၶႃႈၼႃႈ၊ ထွမ်ႇတူၺ်းၼႃႈ ပဵၼ်သင်ၶႃႈ။ 08 80 ပဵၼ်မရဵင်ႇ ပဵၼ်ယဵၼ်း ပဵၼ်ၼိူဝ်ႉငွၵ်ႈ ပဵၼ်ၵိၼ်ႇသႃႇ ၵိၼ်ႇသႃႇ။ ပေႃးပဵၼ်ၵိၼ်ႇသႃႇၼႆႉ 10 ၵေႃႉၼႆႉ ႁၢႆသၢမ်ၵေႃႉ၊ တႃႇၸဵတ်းၵေႃႉၼႆႉ တၢႆတိၵ်းတိၵ်းၼႃႈ။ 08 07 ၵူၼ်ႉၵူၼ်ႉၶိုၼ်ႈၶိုၼ်ႈ ပဵၼ်တၢႆၽၢၵ်ႇၼႃႈ ပဵၼ်တၢႆၽၢၵ်ႇ။ ပေႃးလုင်းသြႃႇဝႃႈ မၼ်းလီၼႆၵေႃႈ မၼ်းလီၶႃႈ မၼ်းလီၶႃႈ။ ၵေႃႈႁဝ်းၶႃႈၼႆႉၵေႃႈ သွၼ်မႃးတီႈမိူင်းၵွၵ်ႇ ပိူၼ်ႈၵူၼ်းၼႂ်းၵမ်ႇၽႃႇၼႆႉ ပိူၼ်ႈၸႂ်ႉႁႂ်ႈလႆႈပဵၼ်ၵႂႃႇ၊ ပိူၼ်ႈၵဵပ်းၶေႃႈမုၼ်းမၼ်းမႃး၊ ပိူၼ်ႈထတ်းသၢင်တူၺ်း ဝႃႈၵူၼ်းႁဝ်းဢမ်ႇၸႂ်ႉလႃႈ ယႃႇပေၸႂ်ႉ မၼ်းလီၼႆ၊ ပိူၼ်ႈဝႃႈယႃႇပေၸႂ်ႉၼေႃႈ။ ဢေႃႈၶႃႈ ႁဝ်းၶႃႈယွၼ်းတူၺ်းထႅင်ႈ ပီႈၼွင်ႉဢၼ်မီးတၢင်းၼႃႈၵၼ်။ 099 0 097 1828 ၼႃႇ။ 18 ဢၼ်ၼႆႉ 18 ၼႆႉ မၼ်းလီၶႃႈ၊ 18 ၼႆႉၶႃႈၼႃႇ ႁဝ်းႁဵတ်းလီ ပိူၼ်ႈၵေႃႈဢမ်ႇဝႃႈလီ၊ ၺႃးပႅတ်ႉ ၺႃးလႅၼ် ၺႃးပိူၼ်ႈၵဝ်း ၺႃးပိူၼ်ႈၼိၵ်ႉၸၢၵ်ႈ ၺႃးပိူၼ်ႈမႂ်ၼႃႇ။ ပေႃးပိူၼ်ႈမႂ်ၼႆလႄႈ ယေႃႇငိုၼ်းပိူၼ်ႈလၢႆလၢႆ၊ တူဝ်ၸဝ်ႈၵဝ်ႇဢမ်ႇၽိတ်း ၵူၺ်းၼႃႇ ပိူၼ်ႈတဵၵ်းတဵင်ႁႂ်ႈၸဝ်ႈၵဝ်ႇ ၸၢႆႇငိုၼ်းပၼ် လႆႈသုမ်းဢုတ်ႉၸႃႇပႅတ်ႈၸေး။ ၵွပ်ႈပိူဝ်ႈၸိူင်ႉၼၼ် 1881 ၼႆႉၵေႃႈ ယႃႇပေၸႂ်ႉၼႃႇ မၼ်းလီၶႃႈ။ 061 686 4344 ဢၼ်ၼႆႉ ၸႂ်ႉလႆႈၶႃႈ ၸႂ်ႉလႆႈ။ ပေႃးထၢမ်လုင်းသြႃႇဝႃႈ ၸွင်ႇလီၼႆၵေႃႈ မၼ်းလီၵေႃႈ တီႈတူဝ်လႂ်မၼ်းလီၵေႃႈ 3443 ၼႆႉ ပိူၼ်ႈဝႃႈ သူပ်းၼႆႉၼႆႉ ပဵၼ်ၽေးၼႃႇ သူပ်းပဵၼ်ၽေး။ ၵႂၢမ်းတႆးၼႆႉ ပိူၼ်ႈဝႃႈ မီးသူပ်းဢမ်ႇမေႃလၢတ်ႈ လိၼ်ႉၵွတ်ႇပၢတ်ႈပဵၼ်ၶဵၼ်ၼႃႇ မီးသူပ်းဢမ်ႇမေႃလၢတ်ႈ လိၼ်ႉၵွတ်ႇပၢတ်ႈပဵၼ်ၶဵၼ်။ ပေႃးမီးသူပ်းဢမ်ႇမေႃလၢတ်ႈၵေႃႈ ၶိုၼ်းပဵၼ်ၶဵၼ်ၶိုၼ်းၼႃႇ ၶိုၼ်းပဵၼ်ယၢၼ်ႇသူႇၶိုၼ်းၼႃႇ။ 3443 ၼႆႉ သတိသူပ်းၵႂၢမ်းၼႃႇ ၵေႃႈၸႂ်ႉလႆႈၶႃႈ ၸႂ်ႉလႆႈ။ တူၺ်းထႅင်ႈၵေႃႉၶႃႈၼႃႇ ၸႂ်ႉလႆႈၶႃႈ ယႃႇပေၵူဝ်ၵေႃႈ ပေႃးႁဝ်းသတိၵေႃႈ မၼ်းပဵၼ်သင်ၼႃႇ။ 099 3911 996 ၼႃႇ ဢၼ်ၼႆႉလီၶႃႈ လီတႄႉတႄႉၼႆႉ လီၵူႈမဵဝ်းၶႃႈ။ တူၺ်းထႅင်ႈၵေႃႉ 062 028914 ဢၼ်ၼႆႉမီး 20 ၼႃႇ 20 02 ၼႆႉ ပဵၼ်ယေႃးၵႃႇၼႂ်းတွင်ႉၼႂ်းသႆႈ ပဵၼ်လိူတ်ႈဢွၵ်ႇ ပဵၼ်ၼိူဝ်ႉငွၵ်ႈၼႃႇ လီၵူဝ်ၵျႃႉ။ ဢဝ်ပႅတ်ႈႁႂ်ႈၼေႃႈ 02 ၼႆႉ ဢဝ်ပႅတ်ႈႁႂ်ႈ 099 3454 758 ၼႃႇ ဢၼ်ၼႆႉၵေႃႈလီၶႃႈၼႃႇ လီၶႃႈ ၸႂ်ႉလႆႈ 094 624 7989 ဢၼ်ၼႆႉလီတႄႉတႄႉၶႃႈၼေႃႈ။ 062 0289 214 ဢၼ်ၼႆႉမၼ်းလီ 02 ၵေႃႈဢမ်ႇလီ 20 ၵေႃႈဢမ်ႇလီ 21 ၵေႃႈဢမ်ႇလီ 12 ၵေႃႈဢမ်ႇလီ 12 21 ပိူၼ်ႈႁၵ်ႉ 20 02 ငိုၼ်းႁူဝ်ႈ ပဵၼ်ယေႃးၵႃႇၼႃႇ ဢမ်ႇလီ။ ဢဝ်ပႅတ်ႈၶႃႈၼႃႇ ပေႃးလုင်းသြႃႇဝႃႈမၼ်းလီၼႆ ဢဝ်ပႅတ်ႈ ယႃႇပေသဵင်လၢႆ။ 094 603 5248 ၼႃႇ။ ၵမ်းၼေႃႈ ယွၼ်းၶၢင်ႈၵမ်း လႅၵ်ႈမၢၼ်ႇတႃၵွၼ်ႇ မၢၼ်ႇတႃၼႆႉ မၼ်းႁၼ်လီ။ ၼႆႉၵေႃႈ မၢၼ်ႇတႃ မိူဝ်ႈၵႆႈၼႆႉ ဢမ်ႇႁၼ်လီ ၵမ်းတေဢၢၼ်ႇၽိတ်းၼႃႇ။ သူၸဝ်ႈထၢမ်တႄႉတႄႉဝႃႈဝႃႈ ႁဝ်းၶႃႈသမ်ႉ လူဝ်ႇတူၺ်းပၼ်ၶႅမ်ႉၶႅမ်ႉ တူၺ်းပၼ်ၶႅမ်ႉၶႅမ်ႉၼႃႇ။ 094 603 5248 ဢၼ်ၼႆႉဢမ်ႇလီၶႃႈ။ 03 ၼႆႉဢမ်ႇလီ၊ 03 ၵေႃႈဢမ်ႇလီ၊ 60 ၵေႃႈဢမ်ႇလီၼေႃႈ။ ဢဝ်ပႅတ်ႈႁႂ်ႈၼေႃႈ။ 098 995 98996 ဢၼ်ၼႆႉလီၶႃႈ၊ ဢၼ်ၼႆႉလီတႄႉတႄႉၶႃႈ။ 062 895 6482 ဢၼ်ၼႆႉၼႃႇ ၸႂ်ႉလႆႈၶႃႈ၊ ၸႂ်ႉလႆႈၶႃႈ။ 091 995 0486 ၼႃႇ ၵေႃႈၸႂ်ႉလႆႈၶႃႈၼေႃႈ၊ ၸႂ်ႉလႆႈၶႃႈ။ မၼ်းပေႃးလီၵူဝ် လီတႄႉမၼ်းလီ တႄႇဝႃႈမၼ်းၽေးမၼ်းပေႃးယႂ်ႇ ႁဝ်းၶႃႈၵေႃႈဝႃႈၸႂ်ႉလႆႈၼႃႇ၊ ႁႂ်ႈသူၸဝ်ႈၸႂ်ႉၵႂႃႇလႃႈၼႃႇ။ 094 566 03956 ဢၼ်ၼႆႉတႄႉဢမ်ႇလီ၊ 03 ၵေႃႈမၼ်းလီၵူဝ် 03 ၼႆႉ ယေႃးၵႃႇလီၵူဝ်၊ 60 ၵေႃႈလီၵူဝ်တႄႉတႄႉၼႃႇ၊ ဢဝ်ပႅတ်ႈႁႂ်ႈၼႃႇ ဢၼ်ၼႆႉဢမ်ႇလီ။ 099 027 9897 ၼႃႇ၊ ဢၼ်ၼႆႉမီး 20 ၼႃႇ၊ 20 ငိုၼ်းႁူဝ်ႈ ပဵၼ်ယေႃးၵႃႇ၊ 27 မၼ်းမီးငိုၼ်းၼႃႇ၊ ၽၢၼ်ငိုၼ်းၼႃႇ 27 ၼႆႉ မၼ်းမီးငိုၼ်း။ ၼၼ်ႉၵေႃႈ ပႆႇၸႂ်ႉ လေႃးပႅတ်ႈႁႂ်ႈၵၼ်။ 099 391 1966 ဢၼ်ၼႆႉလီၶႃႈ ၸႂ်ႉၼႆႉၼႃႇ။ 094 713 9562 ၼႃႇ၊ ဢၼ်ၼႆႉ ၵူၼ်းၸၢႆးၸႂ်ႉလႆႈၼႃႇ၊ ၵူၼ်းၸၢႆးၸႂ်ႉလႆႈ။ ဢွင်ႇၶိူဝ်းၼႃႇ၊ ဢွင်ႇၶိူဝ်း ႁူဝ်ၼမ်ႉ ဢၼ်ၼႆႉ ၵူၼ်းၸၢႆးၼႆႉ ၸႂ်ႉၼႆလႄႈၼႃႇ၊ ၸႂ်ႉလႄႈ။ ပေႃးၵူၼ်းယိင်းၼႆႉ ဢမ်ႇလႆႈၶႃႈ။ 094 ၼႃႇ၊ 099 484 6196 ဢၼ်ၼႆႉၵေႃႈလီၶႃႈ ၼႃႇ လီၶႃႈ။ 086 920 00910 ဢၼ်ၼႆႉဢမ်ႇလီ၊ 20 ၵေႃႈဢမ်ႇလီ၊ 10 ၵေႃႈဢမ်ႇလီ၊ 00 ၵေႃႈဢမ်ႇလီ ၼႆႉ ဢမ်ႇလီၶႃႈ။ ဢဝ်ပႅတ်ႈႁႂ်ႈၼႃႇ။ 099 509 84287 ၼႃႇ၊ ဢၼ်ၼႆႉၵေႃႈ ၸႂ်ႉလႆႈၶႃႈ၊ ၸႂ်ႉလႆႈၶႃႈ၊ ၸႂ်ႉလႆႈၶႃႈ။ ၵူၺ်းၵႃႈ 8448 ၼႆႉ ပဵၼ်ႁူင်းၶဝ်ႈၸဵပ်း ပဵၼ်တွင်ႉၸဵပ်း ၸိူဝ်းၼႆႉ ၵႆႉၵႆႉပဵၼ် လႆႈသတိ ယႃႇပေၸႂ်ႉႁိုင်ၼႃႇ။ ပေႃး 8448 ၼႆႉ ၸၢင်ႈပဵၼ်ႁူင်းၶဝ်ႈၸဵပ်းၶႃႈ။ တူၺ်းထႅင်ႈၵေႃႉၶႃႈ။ 094 2737 45 ၼႃႇ။ ဢၼ်ၼႆႉလႆႈလီၵူဝ်ၼႃႇ ပႅတ်ႈၵမ်းလဵဝ်။ 27 ဢၼ်ၼႆႉၽၢၼ်ငိုၼ်း တႄႉဢမ်ႇလီၵူဝ်။ 7337 ၼႆႉ ၺႃးၵႃးၽႃႇ လူတ်ႉၽႃႇ ၺႃးၾႆးမႆႈ ၺႃးၼမ်ႉမႆႈၼႃႇ ဢၼ်ၼႆႉလီၵူဝ်ၼႃႇ ဢဝ်ပႅတ်ႈလႄႈ။ 098 775 1636 ဢၼ်ၼႆႉလီၶႃႈ ၸႂ်ႉလႄႈ။ 065 474 4179 ဢၼ်ၼႆႉၵေႃႈလီၶႃႈၼႃႇ။ 094 566 03956 ဢၼ်ၼႆႉဢမ်ႇလီ၊ 60 ၵေႃႈဢမ်ႇလီ၊ 03 ၵေႃႈဢမ်ႇလီၼႃႇ ဢမ်ႇလီၶႃႈ ဢဝ်ပႅတ်ႈလႄႈ။ 065 489 7899 ၼႆႉၶႅမ်ႉၵႄႈၼႃႇ ၶႅမ်ႉၵႄႈ ၸႂ်ႉလႄႈၼႃႇ။ 099 345 54753 ၼႆႉၵေႃႈလီၼႃႇ ၸႂ်ႉလႄႈ ၸႂ်ႉလႄႈၵႄႈ။ ပေႃးထၢမ်ဝႃႈ ၸွင်ႇၶႅမ်ႉႁႃႉၼႆတႄႉ မၼ်းၵေႃႈဢမ်ႇၶႅမ်ႉ။ ပေႃးထၢမ်ဝႃႈ ၸွင်ႇမီးငိုၼ်းၼႆၵေႃႈ မီးငိုၼ်း မီး မၼ်းမီးတူဝ် ဢၼ်တီႈပဵၼ်ငိုၼ်း မီးတူဝ်ၼေႃႈ။ 099 600 66191 ဢၼ်ၼႆႉဢမ်ႇလီၶႃႈ ဢမ်ႇလီၶႃႈ။ ဢၼ်ၼႆႉဢဝ်ပႅတ်ႈႁႂ်ႈလႃႈ။ 60 06 ပိူၼ်ႈဢိမ်ႇ ပိူၼ်ႈပိူဝ်ႇ ပိူၼ်ႈၸၢၼ်ႈ ပိူၼ်ႈၸင်း ပိူၼ်ႈၼပ်ႉထိုဝ် ပိူၼ်ႈယူႇသေႇ ငိုၼ်းၵေႃႈဢမ်ႇမီး ၸႂ်ၵေႃႈဢမ်ႇမၼ်ႈၵိုမ်း 60 ၼႆႉၼႃႇ။ ယဝ်ႉၵေႃႈပဵၼ်ၶႆႇႁမ်ၸဵပ်း သႂ်ႈလူင်းႁမ် တွင်ႉၼွႆႉမူၺ်ႈ ၼႃႇ တွင်ႉၸဵပ်းတွင်ႉၵႅၼ်ႇ လႄႈၵေႃႈ ၵူၼ်းတီႈမီးဢမ်းၼၢတ်ႈၶႃႈ 60 ၼႆႉ 6006 ၼႆႉ ဢမ်းၼၢတ်ႈမၼ်းမီး ဢႃႇၼႃႇမၼ်းမီးၼႃႇ မၼ်းမီးၽုင်းတၶူဝ်းသင်ဢႃႉၼႃႇ ဢဝ်ပႅတ်ႈႁႂ်ႈၼႃႇ ယႃႇပေၸႂ်ႉ 6006 ၼႆႉ ဢဝ်ပႅတ်ႈႁႂ်ႈ ယႃႇပေၸႂ်ႉၼႃႇ။ တူၺ်းထႅင်ႈၵေႃႉၶႃႈ 0628686314 ၼႃႇ။ ပေႃးပဵၼ်ၵူၼ်းၸၢႆးၵေႃႈ ၸႂ်ႉလႆႈၶႃႈၼေႃႈ။ ပေႃးပဵၼ်ၵူၼ်းၸၢႆးၵေႃႈ ၸႂ်ႉလႆႈ ပေႃးပဵၼ်ၵူၼ်းၸၢႆးၵေႃႈ ၸႂ်ႉၵႂႃႇလႃႈၼေႃႈ။ 0897425946 ဢၼ်ၼႆႉလႆႈၶႃႈ။ ဢၼ်ၼႆႉ ၵူၼ်းယိင်းၵေႃႈလႆႈၼႃႇ ၵူၼ်းယိင်းၵေႃႈလႆႈ ၵူၼ်းၸၢႆးၵေႃႈလႆႈၼႃႇ လႆႈၼင်ႇၵၼ်ၶႃႈၼႃႇ။ 0615578274 ၼႃႇ။ 27 ၼႆႉ ဢမ်ႇလီ၊ 27 72 ၼႆႉ မၼ်းဢမ်ႇလီၼႃႇ ဢဝ်ပႅတ်ႈႁႂ်ႈၼႃႇ ဢမ်ႇလီၶႃႈ။ မၼ်းမီးငိုၼ်းၶႃႈၼေႃႈ။ ပေႃးဢမ်ႇမီးငိုၼ်းၵေႃႈ ဢမ်ႇလူဝ်ႇ ပေႃးဢမ်ႇမီးငိုၼ်းၵေႃႈ ဢမ်ႇလူဝ်ႇၸႂ်ႉမၼ်းၼႃႇ မၼ်းဢမ်ႇမီးငိုၼ်း။ 0628905942 ဢၼ်ၼႆႉ ၸႂ်ႉလႆႈၶႃႈ။ ပေႃးဝႃႈ 09900550 ၼႆႉ မၼ်းဢမ်ႇလီၵူဝ်ၼႃႇ ၽေးမၼ်းဢမ်ႇလီၵူဝ်။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပၼ်သူၸဝ်ႈၸႂ်ႉလႆႈယူႇၼႃႇ ၸႂ်ႉၵေႃႈလႆႈၼႃႇ ၸႂ်ႉၵေႃႈ ၵျေႃႇၵျေႃႇသိူဝ်းသိူဝ်းၼႃႇ။ 0802235743 ဢၼ်ၼႆႉဢမ်ႇလီ 00 ၼမ်ၼႃႇ 02 ၵေႃႈဢမ်ႇလီ 20 ၵေႃႈဢမ်ႇလီၼႃႇ ဢမ်ႇလီၶႃႈ ဢဝ်ပႅတ်ႈႁႂ်ႈ။ တူၺ်းထႅင်ႈၵေႃႉၶႃႈ 0944752851 ၼႃႇ ဢၼ်ၼႆႉၵေႃႈလႆႈၶႃႈ ၸႂ်ႉလႆႈ။ 0992386240 ၼႃႇ သုၼ်မီးတင်းပၢႆၼႆႉ ဢၼ်ၼၼ်ႉမၼ်း လူဝ်ႇႁဵတ်း ထောက်လှမ်းရေး ၵေႃႈ 40 ၼႆႉ လူဝ်ႇႁဵတ်းၼၵ်ႉၶၢဝ်ႇၵေႃႈ ပေႃးႁႃငိုၼ်းၼႆႉ မီးလႅဝ်ဢႃႉၼႃႇ။ 0978167481 74718 ၼႃႇ ဢၼ်ၼႆႉဢမ်ႇလီၶႃႈ။ 6776 ၼႆႉ မူၺ်ႉလူင်ၶႃႈ 1881 ၺႃးလႅၼ် ဢၼ်ၼႆႉဢမ်ႇလီ ဢဝ်ပႅတ်ႈႁႂ်ႈၼေႃႈ။ တူၺ်းထႅင်ႈၵေႃႉၶႃႈ 0826193587 ၼႃႇ ဢၼ်ၼႆႉလီၶႃႈ။ 87 78 ၼႆႉ မိူဝ်ႈၵိူတ်ႇမႃး ဢမ်ႇပဵၼ်သထေး တႄႇပေႃးဝႃႈ ၽႂ်ၸႂ်ႉ 7887 ၼႆႉ ပေႃးႁိုင်မႃးပဵၼ်သထေး ၼႆၼႃႇ သြႃႇႁဝ်းလၢတ်ႈၸိူင်ႉၼၼ်ၼေႃႈ။ သြႃႇႁဝ်းလၢတ်ႈၸိူင်ႉၼၼ်ၼေႃႈၼႃႇ ၸႂ်ႉတူၺ်းလႄႈၼႃႇ။ ပေႃးၸႂ်ႉ 8778 ၼႆႉ ပဵၼ်သထေး။ 0925697889 5 ၼႆႉၶႅမ်ႉၶႃႈ ၶႅမ်ႉဢႃႈ။ 95 ၼႆႉ ပေႃးႁႃႈလူင်းပၢႆၼႆႉၼႃႇ မီးသတိပိင်ႇၺႃႇ ပဵၼ်ၵူၼ်းမီးသတိ ႁဵတ်းသင်ၵေႃႈ ဢမ်ႇလူင်လိုမ်း။ ၶႅမ်ႉၶႃႈၼေႃႈ ၶႅမ်ႉၶႃႈ။ 95 ၼႆႉ ၶႅမ်ႉၼႃႇ။ ၵမ်းၼႆႉ မႃးထႅင်ႈၵေႃႉ 0626547899 ဢၼ်ၼႆႉလီၶႃႈ။ 099345753 ၼႃႇ။ ဢၼ်ၼႆႉ မၼ်းမီးငိုၼ်းၵူၺ်းၼေႃႈ၊ တူဝ်ငိုၼ်းဢမ်ႇပႃး။ ၸႂ်ႉလႆႈၶႃႈ ၸႂ်ႉလႆႈ၊ ဢမ်ႇပႃးငိုၼ်း ဢမ်ႇမီးငိုၼ်း။ ၽႄၵၢင်လွတ်ႈၽေးလီယူႇၼေႃႈ၊ ၵေႃႈၸႂ်ႉၵႂႃႇလႄႈ။ ပေႃးၶႂ်ႈမီးငိုၼ်းၼမ် တွင်ႈၵႂႃႇသိုဝ်ႉတူဝ်မီးငိုၼ်းမႃးသႂ်ႇ။ 0875184256 ၼႃႇ။ မီး 18 ၼေႃႈ။ ပေႃးမီး 18 ၼႆ ၵႆႉၺႃးပႅတ်ႉၺႃးလႅၼ်ၼႃႇ။ 0969988715 ၼေႃႈ။ ၵႂႃႇၸႂ်ႉလႆႈၶႃႈၼေႃႈ ၸႂ်ႉလႆႈၶႃႈ။ 06552072 ဢၼ်ၼႆႉဢမ်ႇလီ ဢၼ်ၼႆႉဢမ်ႇလီ 20 ၵေႃႈဢမ်ႇလီ 07 ၵေႃႈဢမ်ႇလီ 72 ၵေႃႈဢမ်ႇလီ ဢဝ်ပႅတ်ႈႁႂ်ႈ။ တူၺ်းထႅင်ႈ 0998645355 ဢၼ်ၼႆႉလီၶႃႈ လီတႄႉတႄႉၼႆႉ 0969988715 ၼႆႉၵေႃႈလႆႈၶႃႈ ၸႂ်ႉလႆႈၶႃႈ။ 09691601356 ဢၼ်ၼႆႉဢမ်ႇလီ 60 ဢမ်ႇလီ 01 ဢမ်ႇလီ 13 ဢမ်ႇလီၼႃႇ ဢဝ်ပႅတ်ႈႁႂ်ႈၼႃႇ။ 0948578499 ၼႃႇ ဢၼ်ၼႆႉလီၶႃႈ လီၶႃႈ။ ဢၼ်တီႈပိူၼ်ႈဝႃႈဢမ်ႇလီၼၼ်ႉ တေလႆႈယွၼ်းလၢတ်ႈၼႄ ပေႃႈမႄႈပီႈၼွင်ႉၶဝ် ဢၼ်တီႈပိူၼ်ႈဝႃႈဢမ်ႇလီၼၼ်ႉ တီႈပိူၼ်ႈဝႄႈၼၼ်ႉ တီႈပိူၼ်ႈႁၢမ်ႈၸႂ်ႉၼၼ်ႉ ၼႃႇ မီးယူႇသၢမ်ၵူႈသီႇၵူႈ တွင်းဝႆႉၶႃႈၼေႃႈ။ ဢၼ်တီႈပိူၼ်ႈယႃႇပေၸႂ်ႉၼႃႇ ပိူၼ်ႈႁၢမ်ႈၸႂ်ႉၼေႃႈ။ 1221 ပိူၼ်ႈႁၵ်ႉ တၢင်းႁၵ်ႉဢမ်ႇမီး တၢင်းႁၵ်ႉဢမ်ႇလီဢႃႇ 1221 ၼႆႉ။ 1331 ၸႂ်မႆႈ ၸႂ်လမ်ငၢႆႈ တေႃးသယႂ်ႇ ၸႂ်ပိတ်းၸႂ်ၵျၢမ်း ႁဵတ်းၸိူဝ်ႉၸိူဝ်ႉၸႃႉၼေႃႈ။ 1881 ၺႃးပႅတ်ႉၺႃးလႅၼ်ၼႃႇ။ 6776 မူၺ်ႉလူင်ၼႃႇ ဢမ်ႇတၼ်းတၢႆၵေႃႈတၢႆ ဢမ်ႇတၼ်းလူႉၵေႃႈလူႉ ဢမ်ႇတၼ်းပဵၼ်ၵေႃႈပဵၼ်ၼႃႇ 67 ၼႆႉၼႃႇ။ 3773 ၼႃႇ ၺႃးၵႃးၽႃႇ လူတ်ႉၽႃႇ တၢင်းမႆႈၼမ် ၾႆးမႆႈ ၼမ်ႉမႆႈၼႃႇ တူဝ်ၸႂ်ၵေႃႈမႆႈၼႃႇ။ ၸိူဝ်းၼႆႉပိူၼ်ႈပၼ်ၸႂ်ႉၶႃႈ ယႃႇပေၸႂ်ႉ။ ပေႃးၵႂႃႇသိုဝ်ႉမၢႆၽူင်းၼႆၵေႃႈ 0 ဢဝ်တူဝ်လဵဝ်ၵူၺ်းၼႃႇ 0 ႁႂ်ႈမီးတူဝ်လဵဝ်ၵူၺ်း။ 0948578499 ၼႃႇ လႆႈၶႃႈ ၸႂ်ႉလႆႈၼႃႇ ၸႂ်ႉလႆႈ။ ပေႃးၶႂ်ႈႁႂ်ႈမီးငိုၼ်းၼႆၵေႃႈ ဢဝ်တူဝ်မီးငိုၼ်းၸႂ်ႉ၊ ပေႃးၶႂ်ႈမီးၸိုဝ်ႈသဵင်ၼႆၵေႃႈ ဢဝ်တူဝ်မီးၸိုဝ်ႈသဵင်မႃးၸႂ်ႉ၊ ပေႃးၶႂ်ႈမီးမဵတ်ႉတႃႇၼႆၵေႃႈ ဢဝ်တူဝ်မဵတ်ႉတႃႇမႃးၸႂ်ႉ၊ ပေႃးၶႂ်ႈမီးတၢင်းႁၵ်ႉၼႆၵေႃႈ တၢင်းႁၵ်ႉမႃးၸႂ်ႉၼႃႇ။ မၼ်းမႅၼ်ႈၸွမ်းတၢင်းလူဝ်ႇၸဝ်ႈၵဝ်ႇ တႃႇၽႂ်တႃႇမၼ်းၵူၺ်း။ ပေႃးပဵၼ်မေႃၼူတ်ႈ မေႃဝိပ်ႇၼႆၵေႃႈ ၸႂ်ႉမဵဝ်းၼိုင်ႈ၊ ပေႃးပဵၼ်ၵေႃႇသၢင်ႈ ၵပ်းမႃးၵွၼ်း ၵပ်းလၵ်ႉသမ်ႇမႃးၼႆၵေႃႈ ၸႂ်ႉမဵဝ်းၼိုင်ႈ၊ ပေႃးပဵၼ်ၵူၼ်းၵႃႉၵူၼ်းၶၢႆၼႆ ၸႂ်ႉမဵဝ်းၼိုင်ႈ၊ ပေႃးပဵၼ်ၵူၼ်းႁဵၼ်းပိင်ႇၺႃႇ သမ်ႉၸႂ်ႉမဵဝ်းၼိုင်ႈ၊ ပေႃးပဵၼ်ၵူၼ်းၶႂ်ႈမီးၸိုဝ်ႈသဵင်လီ သမ်ႉၸႂ်ႉမဵဝ်းၼိုင်ႈ၊ ပေႃးပဵၼ်ၵူၼ်းလူဝ်ႇၵႂႃႇတၢင်းၵႂႃႇၼွၵ်ႈမိူင်းၼႆ သမ်ႉၸႂ်ႉမဵဝ်းၼိုင်ႈၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ မၢႆၽူင်း တႃႇတေၸႂ်ႉၸိူင်ႉႁိုဝ် မိူဝ်ႈလႂ် တီႈလႂ် ၸႂ်ႉလွင်ႈသင်ၼႆ လူဝ်ႇႁူႉ။ ပေႃးႁဝ်းႁူႉႁေလႄႈ ႁဝ်းၵေႃႈသိုဝ်ႉၸႂ်ႉၼႆႉ မၼ်းတေမႅၼ်ႈၵႂႃႇတေႃႇၼႃႈၵၢၼ်ႁဝ်း။ ပေႃးဢမ်ႇလႆႈၵႂႃႇသိုဝ်ႉၸႂ်ႉၵေႃႈ ထူဝ်းမႃးထၢမ်လုင်းသြႃႇၼႃႇ၊ လုင်းသြႃႇတေလၢတ်ႈပၼ်ဝႃႈ သူတေႁဵတ်းၵၢၼ်သင် လူဝ်ႇၸိူင်ႉႁိုဝ် ၶႂ်ႈလႆႈၸိူင်ႉႁိုဝ်ၼႆ တူၺ်းပၼ်။ သူၸဝ်ႈၵႂႃႇသိုဝ်ႉႁင်းၵူၺ်း ပေႃးမီး၊ ပေႃးဢမ်ႇမီးၵေႃႈ မႃးသိုဝ်ႉတီႈလုင်းသြႃႇၼႆႉ၊ လုင်းသြႃႇႁႃပၼ်လႆႈၵူႈမဵဝ်းၼႃႇ၊ ႁႃပၼ်လႆႈၵူႈမဵဝ်း ၶႂ်ႈလႆႈၸိူင်ႉႁိုဝ်ၼႃႇ လူဝ်ႇႁႃပၼ်လႆႈၵူႈမဵဝ်းၶႃႈ။ မႃးထႅင်ႈၵေႃႉၵွၼ်ႇၼေႃႈ၊ 094-324-5758 ၼႃႇ၊ ၸႂ်ႉလႆႈၶႃႈ၊ ၸႂ်ႉလႆႈၶႃႈၼေႃႈ။ ယိင်းတႆးၼႆႉၼႃႇ မႂ်ႇသုင်ၶႃႈ။ ၶမ်ႈၼႆႉမီး 9 မူင်း။ တူၺ်းပၼ်တၢင်းဢိတ်းၶႃႈၼေႃႈ။ ၵေႃႈတိုၵ်ႉၸဝ်ႉလူး 9 မူင်းၼႃႇ၊ 9 မူင်း 9 မူင်းပၢႆ 10 မိၼိတ်ႉၼႃႇ။ ပေႃးၸႂ်ႉမၢႆၽူင်းလီၼႃႇ ယေႃးၵႃႇၵေႃႈဢမ်ႇပဵၼ်ၼႃႇ၊ ယေႃးၵႃႇၵေႃႈဢမ်ႇပဵၼ်၊ ငိုၼ်းၶမ်းၵေႃႈၸူႉလႆႈႁွမ်လႆႈ၊ ၽူဝ်မေးၵၼ်ၵေႃႈႁၵ်ႉၵၼ်။ ဢၼ်ၼႆႉပဵၼ်လွင်ႈတႄႉမၼ်းၼႃႇ။ ပေႃးမၢႆၽူင်းဢမ်ႇလီၼႆႉ ၽူဝ်မေးၵေႃႈဢမ်ႇႁၵ်ႉၵၼ်၊ မၼ်းဢမ်ႇမႅၼ်ႈၵၼ် ဢမ်ႇႁၵ်ႉၵၼ်၊ ၵႆႉၽိတ်းၵၼ် ၵႆႉၽၢတ်ႇၵၼ် ၵႆႉပၢႆႈပႅတ်ႈၵၼ်။ ပေႃးၶႂ်ႈမၢႆၽူင်းလီၼႃႇ ၵေႃႈမႃးဢဝ်တီႈလုင်းသြႃႇၼႆႉ။ လုင်းသြႃႇၼႆႉမီးမၢႆၽူင်းလီ မၢႆၽူင်းသထေး၊ ပေႃးၸႂ်ႉဢဝ်ပဵၼ်သထေးၵေႃႈမီး၊ မၢႆၽူင်းပိင်ႇၺႃႇလီ ပေႃးၸႂ်ႉဢဝ်ၺၢၼ်ႇၽၢႆၺၢၼ်ႇလီၵေႃႈမီး၊ မၢႆၽူင်းမီးငိုၼ်းမီးၶမ်းၼႃႇ ပေႃးၸႂ်ႉမီးငိုၼ်းမီးၶမ်း ဢၼ်ၼႆႉၵေႃႈမီး။ ၶွပ်ႈၶုၼ်း ၶွပ်ႈၶုၼ်း ၶွပ်ႈၶုၼ်းၶႃႈ တီႈတဵၵ်းၼိဝ်ႉမိုဝ်းပၼ်ၶႃႈၼေႃႈ။ ၶွပ်ႈၶုၼ်းၶႃႈ ၶွပ်ႈၶုၼ်းၼမ်ၼမ်ၶႃႈ။ 9 မူင်း 15 ၼႃႇ။ 9 မူင်း 15 9 မူင်း 15။ မိူဝ်ႈၶမ်ႈဝႃးသမ်ႉ ပီႈၼွင်ႉမႃးထၢမ်ၼမ် သမ်ႉၾႆးသမ်ႉၶႅမ်ႉၼႃႇ၊ ၶမ်ႈၼႆႉၾႆးၶႅမ်ႉ ပီႈၼွင်ႉသမ်ႉဢမ်ႇပေႃးတၼ်းၵၼ်ၼေႃႈ။ မိူဝ်ႈၼႆႉဝၼ်းၸၼ်ၼႆႉ မိူဝ်ႈၼႆႉဝၼ်းၸၼ် ႁဵတ်းၵၢၼ်ႁိူဝ်ႉ လူဝ်ႇႁဵတ်းၵၢၼ်ႁိူဝ်ႉ လူဝ်ႇၼွၼ်းၸဝ်ႉ လူဝ်ႇလုၵ်ႉၸဝ်ႉၼေႃႈ။ တူၺ်းထႅင်ႈဢိတ်းၶႃႈ 094-990-1210။ ဢၼ်ၼႆႉဢမ်ႇလီၶႃႈ၊ 01 ၵေႃႈဢမ်ႇလီ၊ 1221 ၵေႃႈဢမ်ႇလီ၊ 0110 ၵေႃႈဢမ်ႇလီၶႃႈၼႃႇ၊ ဢမ်ႇလီၶႃႈ။ ဢၢၼ်ႇလႆႈၶႃႈ ၸဝ်ႈၶႃႈ ဢၢၼ်ႇလႆႈၼႃႇ၊ ဢၢၼ်ႇလႆႈလိၵ်ႈတႆးမဵဝ်းလဵဝ်ၵူၺ်းၶႃႈ။ ပေႃးၶွမ်း ၽူင်းၶႃႈၼႆႉ မၼ်းပဵၼ်သၢမ်သွင်းၼႃႇ။ သၢမ်သွင်းၼႆႉ ဢၢၼ်ႇလႆႈလိၵ်ႈတႆးမဵဝ်းလဵဝ်ၵူၺ်းၶႃႈ။ လိၵ်ႈမၢၼ်ႈၼႆႉ ဢၢၼ်ႇလႆႈ။ ပေႃးပီႈၼွင်ႉတႅမ်ႈလိၵ်ႈမၢၼ်ႈမႃးၼႆ လႅဝ်မူတ်းဢႃႈ။ သၢမ်သွင်းၼႆႉ မၼ်းႁပ်ႉမၢၼ်ႈ။ လူဝ်ႇတႅမ်ႈလိၵ်ႈတႆးၶႃႈ။ ပေႃးတႅမ်ႈလိၵ်ႈတႆးၼႆ ဢၢၼ်ႇလႆႈၶႃႈ။ ပေႃးၶႂ်ႈမီးငိုၼ်းၼမ်ၼႃႇ တေလၢတ်ႈၼႄမၢႆၽူင်းမီးငိုၼ်းၵွၼ်ႇ။ ပေႃးပီႈၼွင်ႉၶဝ်ၶႂ်ႈၼွၼ်းၵေႃႈ ပေႃးလၢတ်ႈယဝ်ႉၵေႃႈၼွၼ်းဢႃႈ။ မၢႆၽူင်းမီးငိုၼ်းၼႃႇ ပေႃးၽႂ်ၶႂ်ႈမီးငိုၼ်းၵေႃႈ ၵႂႃႇႁႃသိုဝ်ႉဢၼ်တီႈမီးငိုၼ်းမၼ်း တႅမ်ႈဝႆႉၼႃႇ 8789 ၼႃႇ မီးငိုၼ်းၼမ်ၸႃႉ 87899၊ 87891၊ 87892၊ 87893၊ 87894၊ 87895၊ 87896၊ 87897၊ 87898၊ 87899 ၼႃႇ မီးငိုၼ်းၼမ်ၼႃႇ။ ပဵၼ်သထေးၼႆႉ ပေႃးၸႂ်ႉၸိူင်ႉၼႆ မၢႆၽူင်းသူၸဝ်ႈၼႆႉ ပဵၼ်ၸိူင်ႉၼႆ ပဵၼ်သထေး။ ပေႃးၵႂႃႇသိုဝ်ႉတၢင်ႇတီႈၼႆၵေႃႈ မႃးသိုဝ်ႉတီႈလုင်းသြႃႇၼႆႉ လုင်းသြႃႇမီးၼမ်ၼႃႇ။ ထႅင်ႈၸုမ်းၼႃႇ ပဵၼ်သထေးမိူၼ်ၵၼ်ၼႃႇ ပဵၼ်ၵူၼ်းမီးငိုၼ်းၼမ် 828 ၼႃႇ 828၊ 82889၊ 82899၊ 82891၊ 82892၊ 82893၊ 82894၊ 82895၊ 82896၊ 82897၊ 82898၊ 82899 ၼႃႇ မီးငိုၼ်းၼမ်ၼႃႇ။ သွင်တူဝ်ၶႃႈၼႃႇ သွင်တူဝ်ၶႃႈ 2882၊ 7887၊ 6226၊ 9229၊ 4224၊ 3663၊ 5665 ၼႆႉပဵၼ်တူဝ်မီးငိုၼ်းၶႃႈၼေႃႈ။ ၶႂ်ႈမီးငိုၼ်းၼမ်ၼႆၵေႃႈ ပေႃးဝႃႈၶႂ်ႈၵႂႃႇသိုဝ်ႉႁင်းၵူၺ်းၼႆၵေႃႈ တႅမ်ႈႁႂ်ႈၵႂႃႇသိုဝ်ႉႁင်းၵူၺ်း။ ပေႃးဝႃႈၵႂႃႇႁႃတၢင်းလႂ်ၵေႃႈဢမ်ႇလႆႈဢႃႈ လုင်းသြႃႇ ႁႃတီႈလႂ်ၵေႃႈဢမ်ႇလႆႈၶႃႈၼႆၵေႃႈ မႃးသိုဝ်ႉၵၼ်ၼႆ မႃးသိုဝ်ႉတီႈလုင်းသြႃႇၼႆႉ။ လုင်းသြႃႇၶူးမိူင်းလီ ယူႇတီႈဝတ်ႉပႃႇပဝ်ႉ ဝဵင်းၵဵင်းမႆႇ မိူင်းထႆးၶႃႈၼႃႇ။ မႃးသိုဝ်ႉတီႈၼႆႈၶႃႈ။ ပေႃးၶႂ်ႈလႆႈမၢႆၽူင်းသထေး မၢႆၽူင်းမီးငိုၼ်းမီးၶမ်းၼမ် မၢႆၽူင်းမၢၵ်ႈမီးငိုၼ်းၶမ်း မၢႆၽူင်းလီၼႃႇ မႃးသိုဝ်ႉၵၼ်ၼႆႉၶႃႈ။ လုင်းသြႃႇၶူးမိူင်းလီ ယူႇတီႈဝတ်ႉပႃႇပဝ်ႉ ဝဵင်းၵဵင်းမႆႇ မိူင်းထႆးၶႃႈဢေႃႈၼႃႇ။ လုင်းသြႃႇၶူးမိူင်းလီ ယူႇတီႈဝတ်ႉပႃႇပဝ်ႉ ဝဵင်းၵဵင်းမႆႇ မိူင်းထႆးၶႃႈ။ မႃးသိုဝ်ႉၶႃႈ။ ပေႃးယူႇၵုင်းထဵပ်ႈၼႆ သင်ႇမႃးဢဝ်ၶႃႈ တေသူင်ႇပႆသၼီးပၼ်ၼႃႇ။ ပေႃးယူႇၵုင်းထဵပ်ႈ သူင်ႇပၼ်လႆႈၶႃႈ။ မိူဝ်ႈၼႆႉၵေႃႈ သူင်ႇသွင်ၵေႃႉ၊ မိူဝ်ႈဝႃးၵေႃႈ သူင်ႇသီႇၵေႃႉၼႃႇ။ မိူဝ်ႈၼႆႉသွင်ၵေႃႉ။ ႁဝ်းၶႃႈသူင်ႇၵူႈဝၼ်းဢႃႉ၊ ဝၼ်းသွင်ၵေႃႉ ဝၼ်းသၢမ်ၵေႃႉ သီႇၵေႃႉ၊ မၢင်ဝၼ်းႁႃႈၵေႃႉ ႁူၵ်းၵေႃႉၼႃႇ။ ပေႃးပီႈၼွင်ႉသင်ႇမႃး ယူႇၵုင်းထဵပ်ႈ ယူႇရယွင်း ယူႇႁၢတ်ႇယႂ်ႇ ယူႇၶျူၼ်းပူႇရီႇ ယူႇရၼွင်းၼႃႇ သူင်ႇပၼ်လႆႈၵူႈတီႈၶႃႈၼႃႇ။ ယူႇၼႂ်းၵုင်းထဵပ်ႈၼႆႉၵေႃႈ လႆႈၵူႈတီႈဢႃႉၼႃႇ။ တူၺ်းပၼ်ထႅင်ႈ သၢႆလိူၼ်ႁၵ်ႉၶိူဝ်းၼႆႉ ႁၵ်ႉၸိူဝ်ႉၸၢတ်ႈၼေႃႈ။ 091 393 3945 ၼႃႇ။ ဢူဝ်ႈ ၶႅမ်ႉၵႄႈ လီၵူႈမဵဝ်းၶႃႈၼႆႉလႄႈ။ 3993 ၵေႃႈလၢတ်ႈၵႂၢမ်းလႅတ်း လၢတ်ႈသင်ၵေႃႈ ပေႉပိူၼ်ႈၼႃႇ။ 3993 33 ပဵၼ်ၵူၼ်းၵႅၼ်ႇၶႅင်ၼႃႇ ႁႅင်းယႂ်ႇ။ 39 ႁဵတ်းသင်ၵေႃႈ ပေႉပိူၼ်ႈ။ 94 ပဵၼ်ၵူၼ်းတီႈလၵ်းလႅမ် မေႃၵူႈမဵဝ်း မေႃယိပ်းၶိူင်ႈၸႂ်ႉၾႆးၾႃႉ ၵူႈမဵဝ်းမဵဝ်း ၶိူင်ႈၵိုတ်းၵပ်းၵိုတ်းပၢၼ်ၼႆႉ မေႃၵူႈမဵဝ်း။ 45 ပဵၼ်ၵူၼ်းမီးၺၢၼ်ႇပိင်ႇၺႃႇ သတိပိင်ႇၺႃႇ တဵမ်ထူၼ်ႈၼႃႇ။ 45 ၼႆႉၵေႃႈ လီတႄႉတႄႉၶႃႈၼေႃႈ လီတႄႉၶႃႈ။ ဢဝ် ပေႃးၼၼ်ၵေႃႈ မိူဝ်ႈၼႆႉၵေႃႈ ႁူပ်ႉၵၼ်ၵႃႈၼႆႉၵွၼ်ႇ လၢတ်ႈတေႃႇၵၼ်ၵႃႈၼႆႉၵွၼ်ႇ။ ပေႃးမိူဝ်ႈၽုၵ်ႈမႃး ပေႃးမီးၶၢဝ်းယၢမ်းတူဝ်ႈတၼ်း လၢတ်ႈတေႃႇၵၼ်ထႅင်ႈၶႃႈ။ မိူဝ်ႈၼႆႉၵေႃႈ ယွၼ်းဢၶႂၢင်ႉၽၢတ်ႇ ပေႃႈမႄႈပီႈၼွင်ႉၶဝ် လိုဝ်ႈႁိူဝ်ႉၼွၼ်းလပ်းၵွၼ်ႇၼေႃႈ။ ပေႃးဝႃႈမိူဝ်ႈၽုၵ်ႈ ပေႃးမီးၶၢဝ်းယၢမ်း တူဝ်တၼ်းၼႆၵေႃႈ ၶိုၼ်းဢုပ်ႇၵၼ်ထႅင်ႈ လၢတ်ႈတေႃႇၵၼ်ထႅင်ႈၶႃႈၼေႃႈ။ ၶႃႈ မႂ်ႇသုင်ၶႃႈ။